လိူဝ်သေၼၼ်ႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းတင်း TNLA ၶဝ်တိုၵ်းသိုၵ်းမၢၼ်ႈၼႆႉ တင်းပျီႇတူႉၸိတ်ႉ တိတ်ႉမဵဝ်းမႃႉၼႆၶႃႈ။ ပျီႇတူႉၸိတ်ႉမဵဝ်းမႃႉၼႆၶႃႈၼေႃႈ တီႈတၢင်းဝဵင်းမူႇၸေႊၼႆႉၼႆၶႃႈ။ မိူဝ်ႈၼႂ်းဝၼ်းမိူဝ်ႈၼႆႉၶႃႈ ၶၢဝ်းယၢမ်းၵၢင်ၼႂ် 4 မူင်းၼၼ်ႉၶႃႈ ၽွင်းယၢမ်းၼႃႈမိူင်းဢမ်ႇပႆႇလႅင်းၵႃႈႁိုဝ်ၼၼ်ႉၶႃႈ သိုၵ်း TNLA ၶဝ်တိုၵ်းသိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉမဵဝ်းမႃႉ တီႈပွၵ်ႉၸွၼ်ၸူဝ်ႇ ဝဵင်းမူႇၸေႊၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းမိူင်းတီႈၼႂ်းပိုၼ်ႉတီႈၵေႃႈလၢတ်ႈမႃးဝႃႈ သိုၵ်းလွႆၶဝ်ယိုဝ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ဢွင်ႈတီႈဢၼ်ၶဝ်တင်ႈလၢၼ်ႇသေ ၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်းဝႆႉၼႆၼႆၶႃႈ။ ၶဝ်ယိုဝ်းၵၼ်မွၵ်ႈၶိုင်ႈၸူဝ်ႈမူင်းၼႆႉ ၽိူဝ်ႇသိုၵ်းလွႆထွႆယဝ်ႉၵေႃႈ သိုၵ်းမၢၼ်ႈတင်းပျီႇတူႉၸိတ်ႉၶႃႈ သမ်ႉၶိုၼ်းယိုဝ်းၵွင်ႈၽၢႆႇလဵဝ်ထႅင်ႈၸိူင်ႉၼၼ်ၼႆၶႃႈ။ လွင်ႈမၢတ်ႇၸဵပ်းၵူၼ်းမိူင်းတႄႉၵေႃႈ ယင်းဢမ်ႇပႆႇငိၼ်းဝႃႈႁိုဝ်မႃး ယွၼ်ႉပိူဝ်ႈဝႃႈမၼ်းၸဝ်ႉၼႃႇလႄႈ လွင်ႈ ပိူၼ်ႈၵေႃႈတေဢမ်ႇပႆႇဢွၵ်ႇႁိူၼ်းၵၼ်ၼႆၶႃႈ။ ၶၢဝ်းၼၼ်ႉၵေႃႈ ၵူၼ်းဢၼ်ယူႇၼႂ်းမိူင်း ၵူၼ်းမိူင်း ႁိူၼ်းၵူၼ်းမိူင်းတႄႉၵေႃႈ ၺႃးမၢၵ်ႇၵွင်ႈၵမ်ႈၽွင်ႈယူႇၼႆၶႃႈ။ ဢၼ်တီႈလွင်ႈၶဝ်ယိုဝ်းၼႂ်းဝဵင်းၼၼ်ႉၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉၵေႃႈ ဢမ်ႇလႆႈႁူႉၸွမ်းလွင်ႈတိူဝ်ႉမၢတ်ႇၸဵပ်းသိုၵ်းတင်းသွင်ၽၢႆႇလႄႈ မိူဝ်ႈလဵဝ်ၵေႃႈ သိုၵ်းမၢၼ်ႈတင်းပျီႇတူႉၸိတ်ႉ ဢဝ်ႁႅင်းသိုၵ်းသေ ႁူမ်ႇလူမ်ႈပိုၼ်ႉတီႈဝႆႉတင်းၼမ်ယူႇၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉၵေႃႈ ၸုမ်း PDF လၵ်ႉယိုဝ်းတၢႆပႅတ်ႈၸဝ်ႈသိုၵ်း ပျေႃႉၽဵဝ်းဢွင်ႇ ၽူႈၵွၼ်းတပ်ႉၵွင် ခမရ 421 ၽၢႆႇတႂ်ႈၵုမ်းၵမ် တပ်ႉမ 99 လႄႈ ၽူႈမီးၸၼ်ႉထႅင်ႈၵေႃႉၼိုင်ႈ တီႈ 105 လၵ်း တီႈဝဵင်းမူႇၸေႊၼၼ်ႉယူႇၼႆၶႃႈ။ ၵူၺ်းၵႃႈ သိုဝ်ႇၶၢဝ်ႇမၢင်ဢၼ်ၵေႃႈ ဢွၵ်ႇၼႄဝႆႉဝႃႈ ၸဝ်ႈသိုၵ်း ပျေႃႉၽဵဝ်းဢွင်ႇ ဢၼ်ၺႃးယိုဝ်းၸဵတ်းၵမ်းၼၼ်ႉတႄႉ ယင်းဢမ်ႇပႆႇတၢႆသေ ယူတ်းယႃတူဝ်ဝႆႉယူႇ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈသိုၵ်း TNLA သိုၵ်းမၢၼ်ႈတင်းပျီႇတူႉၸိတ်ႉၶဝ် ပိုတ်းယိုဝ်းၵၼ်ၼႆၶႃႈၼေႃႈ။ သမ်ႉဝႃႈဢမ်ႇလႆႈႁူႉဝႃႈ ၸႅင်ႈလႅင်းဝႃႈ လွင်ႈလူႉသုမ်းတင်းသွင်ၽၢႆႇၼႆႉ မီးၸိူင်ႉႁိုဝ်သေတႃႉၵေႃႈ ၵူၺ်းၵႃႈ ႁိူၼ်းၵူၼ်းမိူင်းတႄႉၵေႃႈ လႆႈႁပ်ႉလွင်ႈလူႉသုမ်းဝႆႉယူႇမိူၼ်ၵၼ်ၼႆၶႃႈၼေႃႈ။